ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်း လွင်ႈၵပ်းသိုပ်ႇယုပ်ႈယွမ်းၼႆႉ ၸၢင်ႈတုမ်ႉတိူဝ်ႉၼႂ်းၼႃႈႁိူၼ်း။ ၼႂ်းပီ 2019 ပူၼ်ႉမႃးၼႆႉ မီးၵူပ်ႉၵူႈဢၢၼ်ႇႁူဝ်သႅၼ်ၵေႃႉ လႆႈၽႄတၢင်းၵၼ် ယွၼ်ႉလွင်ႈၵပ်းသိုပ်ႇယုပ်ႈယွမ်း။ လွင်ႈတၢင်းဢၼ်ႁဵတ်းႁႂ်ႈလႆႈၽႄတၢင်းၵၼ် မီးယူႇႁႃႈလွင်ႈ။ ၼိုင်ႈ လွင်ႈၵပ်းသိုပ်ႇပိုတ်ႇဢူၵ်းပိုတ်ႇၸႂ်၊ သွင် လွင်ႈၵၢၼ်ငိုၼ်း၊ သၢမ် လွင်ႈဢမ်ႇသိုဝ်ႈယူဝ်းတေႃႇၵၼ် ဢမ်ႇဝႆႉဝၢင်းၸႂ်ၵၼ်၊ သီႇ ဢမ်ႇၵမ်ႉထႅမ် ဢမ်ႇပၼ်ႁႅင်းၸႂ်ၵၼ်၊ ႁႃႈ လွင်ႈႁူမ်ႈၵႃႇမႃႉ။ လွင်ႈၵပ်းသိုပ်ႇပိုတ်ႇဢူၵ်းပိုတ်ႇၸႂ် မၢင်ၵူႈတေဝူၼ်ႉဝႃႈ ယူႇသဝ်းၸွမ်းၵၼ်မႃး ပဵၼ်ၶၢဝ်းႁိုင်ယဝ်ႉ ဢမ်ႇလၢတ်ႈၵေႃႈ လႅပ်ႈတေႁူႉယူႇၼႆသေ မီးၵႂၢမ်းၼႂ်းၸႂ် ဢမ်ႇၼၼ် မီးလွင်ႈဢမ်ႇထုၵ်ႇၸႂ်ၵေႃႈ ဢမ်ႇလၢတ်ႈ ၵဵပ်းသိမ်းဝႆႉသေ ပေႃးၶၢဝ်းႁိုင်မႃး ၸၢင်ႈပဵၼ်မႃး လွင်ႈၽိတ်းမေႃးၵၼ်။ မၢင်လွင်ႈၼႆႉ သင်ဢမ်ႇဢုပ်ႇဢူဝ်းၵၼ်သေ ႁႂ်ႈႁူႉႁင်းၵူၺ်းၼႆၼၼ်ႉ တေဢမ်ႇပဵၼ်လႆႈ။ သင်မီးလွင်ႈဢၼ်ဢမ်ႇထုၵ်ႇမႅၼ်ႈၸႂ်ၼႆ ႁႂ်ႈဝၢႆႇၼႃႈၶဝ်ႈႁႃၵၼ်သေ ဢုပ်ႇဢူဝ်းၵၼ်ၸိုင် တေလီလိူဝ်ၵွင်ႈလင်သေ ဢုပ်ႇဢူဝ်းၵၼ်။ ၸဵမ်ဢဝ်လွင်ႈလၢတ်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈၵိၼ်ယႅမ်ႉ လွင်ႈၼုင်ႈဝႂ် လွင်ႈယူႇလွင်ႈသဝ်းၸိူဝ်းၼႆႉ သင်ၵႆႉၵႆႉဢုပ်ႇဢူဝ်းၵၼ်ၼႆ တေၸၢင်ႈလူတ်းယွမ်းလႆႈ လွင်ႈၶဝ်ႈၸႂ်ၽိတ်းၵၼ်။ ဢမ်ႇဝႃႈၽၢႆႇၽူႈၸၢႆးၵေႃႈယဝ်ႉ ဢမ်ႇဝႃႈၽၢႆႇၽူႈယိင်းၵေႃႈလီ မီးသင်ၼႂ်းၸႂ်ၵေႃႈ ႁႂ်ႈပိုတ်ႇၸႂ်လၢတ်ႈၵၼ်။ လွင်ႈၵၢၼ်ငိုၼ်း သင်တႄႇၼႃႈႁိူၼ်းယဝ်ႉၸိုင် လွင်ႈငိုၼ်းလွင်ႈတွင်းၼႆႉ လမ်ႇလွင်ႈတႃႇၼႃႈႁိူၼ်းလုၵ်ႈၼိုင်ႈတႄႉတႄႉ။ လွၵ်းလၢႆးၸတ်းလွင်ႈၵၢၼ်ငိုၼ်း မီးယူႇသီႇပိူင်။ ၼိုင်ႈ လူဝ်ႇလႆႈၸႅင်ႈလႅင်း ၸဵမ်ပႂ်ႉတႄႇၼႃႈႁိူၼ်းၸွမ်းၵၼ်ဝႃႈ ငိုၼ်းၶဝ်ႈဢၼ်ႁဵတ်းၵၢၼ်တင်းသွင်ၵေႃႉၼႆႉ တေလႆႈပဵၼ်ငိုၼ်းၽႂ်ငိုၼ်းမၼ်းသေ ဢမ်ႇဢဝ်လေႃးၵၼ်။ ၵူၺ်းၵႃႈ ပေႃးလူဝ်ႇၸႂ်ႉၸၢႆႇမႃး ဢၼ်ပဵၼ်ၵႃႈၸႂ်ႉၸၢႆႇၼႂ်းၼႃႈႁိူၼ်းႁူမ်ႈၵၼ်ၸိုင် တေလႆႈၸွႆႈၵၼ်ဢွၵ်ႇၵေႃႉၶိုင်ႈ။ သွင် ငိုၼ်းၶဝ်ႈဢၼ်ႁဵတ်းၵၢၼ်လႆႈမႃးၼၼ်ႉ ဢဝ်လေႃးၵၼ်တင်းမူတ်းသေ မႃးၸႅၵ်ႇၽႄၶိုၼ်း တွၼ်ႈတႃႇၸႂ်ႉၸၢႆႇၵႃႈၶဝ်ႈၽၵ်း တႃႇၵဵပ်းႁွမ် တႃႇပၢႆးယူႇလီ တႃႇပၢႆးပိင်ႇၺႃႇ တႃႇၸႂ်ႉတိုဝ်း ၽွင်းမိူဝ်ႈၵိူတ်ႇလွင်ႈၶိုၵ်ႉၶၵ်ႉၸိူဝ်းၼႆႉ ၸွမ်းၼင်ႇလွင်ႈလႂ်လွင်ႈၼၼ်ႉ။ သၢမ် ငိုၼ်းၶဝ်ႈၵေႃႉလႂ်ၼမ် ၵေႃႉၼၼ်ႉၸၢႆႇၼမ် လႄႈ ဢဝ်ပုၼ်ႈၽွၼ်းၼမ်။ ၵေႃႉလႂ်ငိုၼ်းၶဝ်ႈဢေႇ ၸႂ်ႉၸၢႆႇဢေႇ ၸွမ်းၼင်ႇၶေႃႈလႆႈၸႂ်တင်းသွင် တႃႇၼႃႈႁိူၼ်းတေပၼ်ႇမူၼ်းလႆႈလီ။ သီႇ မီးငိုၼ်းၵွင်ၵၢင်ႁူမ်ႈၵၼ် တႃႇၸႂ်ႉၸၢႆႇဢၼ်ပဵၼ်ၵွင်ၵၢင်သေ မီးငိုၼ်းတႃႇၸႂ်ႉသုၼ်ႇတူဝ်ၽႂ်သုၼ်ႇတူဝ်မၼ်း ၽႄၵၼ်ႁႂ်ႈၽဵင်ႇပဵင်း။ သင်ဢမ်ႇမီးလွင်ႈၵၢၼ်ဝၢင်းၽႅၼ်ၵၢၼ်ငိုၼ်းၸွမ်းၵၼ်သေ ငိုၼ်းဢွၵ်ႇၼမ်သေ ငိုၼ်းၶဝ်ႈၼႆ ၸၢင်ႈပဵၼ်မႃးလွင်ႈၽိတ်းမေႃးၵၼ်သေ ထိုင်ၶၼ်ႈၽႄတၢင်းၵၼ်လႆႈ။ လွင်ႈဢမ်ႇသိုဝ်ႈယူဝ်းတေႃႇၵၼ် ဢမ်ႇဝႆႉဝၢင်းၸႂ်ၵၼ်။ ၼႂ်းၼႃႈႁိူၼ်းၼိုင်ႈလင်ၼႆႉ ပေႃးမီးလွင်ႈသိုဝ်ႈယူဝ်းတေႃႇၵၼ် ဝႆႉဝၢင်းၸႂ်ၼိူဝ်ၵၼ်ၸိုင် တေႁဵတ်းႁႂ်ႈၵူၼ်းၼႂ်းႁိူၼ်းမီးပၢႆးၸႂ်တီႈလီ။ ပေႃးၵေႃႉၼိုင်ႈဝႆႉဝၢင်းၸႂ်ၼႆ ၵေႃႉၼိုင်ႈၵေႃႈတေလႆႈသိုဝ်ႈယူဝ်း။ သင်ႁဵတ်းႁႂ်ႈလွင်ႈဝႆႉဝၢင်းၸႂ်လူတ်းယွမ်းယဝ်ႉၼႆၸိုင် တႃႇတေတႅမ်ႈလႆႈၽိူမ်ႉၶိုၼ်းမႃးမိူၼ်ၵဝ်ႇၼၼ်ႉတႄႉ တေၶႂ်ႈယၢပ်ႇဝႆႉယူႇ။ ပိူင်တႅၵ်ႈမၼ်း ပေႃးႁဵတ်းႁႂ်ႈၵႅဝ်ႈၼမ်ႉတႅၵ်ႇယဝ်ႉ တႃႇတေၵပ်းႁႂ်ႈမၼ်းမိူၼ်ၵဝ်ႇၼၼ်ႉၵေႃႈ ဢမ်ႇပဵၼ်လႆႈမိူၼ်ၵၼ်။ သင်လွင်ႈႁၵ်ႉၼိူဝ်ၵၼ်သုတ်းသဵင်ႈယဝ်ႉ ဢမ်ႇၼၼ် မီးလွင်ႈတၢင်းသေလွင်ႈလွင်ႈသေ တေၶႂ်ႈၽၢတ်ႇၼၼ်ႉ တေလႆႈလၢတ်ႈပၼ်ၵေႃႉၵူႈႁဝ်းသိုဝ်ႈသိုဝ်ႈ။ လၢတ်ႈမဵဝ်းၼိုင်ႈ ႁဵတ်းထႅင်ႈမဵဝ်းၼိုင်ႈၼႆၼၼ်ႉ တေဢမ်ႇလႆႈပဵၼ်။ ယွၼ်ႉဝႃႈမၢင်ၵေႃႉၼႆ ပေႃးလႆႈတိူဝ်ႉၸႂ်ၸဵပ်းၸႂ်ႁႅင်းၼႆ ၸၢင်ႈႁဵတ်းႁၢႆႉတူဝ်ၵဝ်ႇလႄႈ တၢင်ႇၵေႃႉလႆႈၼႆၶႃႈဢေႃႈ။ ဢမ်ႇၵမ်ႉထႅမ် ဢမ်ႇပၼ်ႁႅင်းၸႂ်ၵၼ်။ ၵၢၼ်တႅပ်းတတ်းသိၼ်ၸႂ် တႃႇယူႇသၢင်ႈၵိၼ်သဝ်းၸွမ်းၵၼ်ယဝ်ႉၼၼ်ႉ ဢမ်ႇဝႃႈထူပ်းလွင်ႈမူၼ်ႈသိူဝ်းၸႂ်ႁိုဝ် လွင်ႈတုၵ်ႉၸႂ်ႁိုဝ်ၵေႃႈယႃႇ သင်ၵေႃႉၵူႈလူဝ်ႇႁႅင်းၸႂ် လူဝ်ႇတီႈတိုင်ပၢင်ႇၼႆ တေလႆႈမေႃပၼ်ႁႅင်းၸႂ်သေ ယူႇႁိမ်းၶၢင်ႈ ဢမ်ႇပွႆႇၽႃႈပႅတ်ႈ ၽွင်းလႆႈထူပ်းဝႆႉလွင်ႈယၢပ်ႇၽိုတ်ႇ ပၼ်ႁႅင်းၼႂ်းၼႃႈၵၢၼ်ဢၼ်ႁဵတ်းဝႆႉ သႂ်ႇၸႂ်လူလွမ်တူၺ်းထိုင်ၵၼ် ၽွင်းမူၼ်ႈသိူဝ်းလႄႈတုၵ်ႉၸႂ်။ ၵၢၼ်ပၼ်ႁႅင်းၸႂ်လႄႈ ပၼ်လွင်ႈဢုၼ်ႇၸႂ်လႆႈၼၼ်ႉ ဢမ်ႇဝႃႈၵေႃႉလႂ်ၵေႃႉၼိုင်ႈ ထူပ်းဝႆႉလွင်ႈယၢပ်ႇၽိုတ်ႇၼႆ တိုၼ်းတေၸၢင်ႈၸွႆႈၵၼ်ၶၢမ်ႈပူၼ်ႉလႆႈလွင်ႈယၢပ်ႇၽိုတ်ႇယူႇၼႆၶႃႈယဝ်ႉ။ လွင်ႈႁူမ်ႈၵႃႇမႃႉ ၵမ်ႈပႃႈၼမ် ပေႃးလၢတ်ႈလွင်ႈၼႆႉမႃးၸိုင် တေႁၼ်ထိုင်ဝႃႈပဵၼ်လွင်ႈဝူၺ်ႇႁၢင်ႈသေ ႁဵတ်းႁႂ်ႈပဵၼ်မႃးပၼ်ႁႃၼႂ်းၼႃႈႁိူၼ်း မိူၼ်ၼင်ႇ ၼႃႈဢမ်ႇၵီႈတေႃႇၵၼ် ႁဵတ်းၶိတ်ႈၵၼ် ၸႂ်ပိတ်းၸႂ်ပွတ်း လူၺ်ႈဢမ်ႇႁူႉလွင်ႈတၢင်းသေ ပဵၼ်မႃးပၼ်ႁႃယႂ်ႇလူင် ထိုင်ပေႃးလႆႈၽႄတၢင်းၵၼ်။ ၼႂ်းၼႃႈႁိူၼ်းလုၵ်ႈၼိုင်ႈ ႁဝ်းၶႃႈယႃႇလိုမ်းဝႃႈ လွင်ႈၼႆႉၵေႃႈပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ ၼႂ်းၵႄႈၼႃႈႁိူၼ်းလုၵ်ႈၼိုင်ႈ။ ၸင်ႇႁဝ်းဢွၼ်ၵၼ်မႃးလႅၵ်ႈလၢႆႈပၢႆးဝူၼ်ႉ လွင်ႈဢၼ်ဝႃႈ ၵႃႇမၼႆႉ ဝူၺ်ႇႁၢင်ႈၼၼ်ႉ မႃးပဵၼ်လွင်ႈၸမ်တူဝ်ႁဝ်းသေ ဢုပ်ႇဢူဝ်းလႅၵ်ႈလၢႆႈၵၼ်ၸိုင် ၶႄႉတေၸၢင်ႈႁဵတ်းႁႂ်ႈပၼ်ႁႃၼႂ်းၼႃႈႁိူၼ်းယွမ်းလူင်းယူႇ။ ၼင်ႇႁိုဝ်ပၼ်ႁႃဢၼ်ၼႆႉတေဢမ်ႇၵိူတ်ႇၶိုၼ်ႈၼႆႉ ပေႃးႁဝ်းပိုတ်ႇၸႂ်လၢတ်ႈၼႄလွင်ႈတၢင်းလူဝ်ႇၽႂ်မၼ်းၸိုင် ၼႃႈႁိူၼ်းၵေႃႈတေမူၼ်ႈ ၵူၼ်းၼႂ်းႁိူၼ်းၵေႃႈတေသိူဝ်းၸႂ်။ ၵွပ်ႈၼႆ ၼၢင်းယိင်းႁဝ်းၵေႃႈ ႁႂ်ႈပေႃးႁတ်းလၢတ်ႈႁတ်းၸႃ လွင်ႈတၢင်းလူဝ်ႇၸဝ်ႈၵဝ်ႇၽွင်ႈ။ မိူၼ်ၼင်ႇ ၽွင်းတေႁူမ်ႈၵႃႇမၵၼ်ၼၼ်ႉ ၸွင်ႇတူဝ်ၵဝ်ႇၽွမ်ႉဢမ်ႇၽွမ်ႉလႄႈ ၽွင်းႁူမ်ႈယူႇၼၼ်ႉ ၸွင်ႇတူဝ်ၵဝ်ႇႁၢၼ်ႉၸႂ်ဢမ်ႇႁၢၼ်ႉၸႂ်ၼႆ ႁႂ်ႈလၢတ်ႈဢွၵ်ႇပၼ်တီႈၵေႃႉၵူႈ။ ယွၼ်ႉဝႃႈ ၵၢၼ်ႁူမ်ႈၵႃႇမၵၼ်ၼႆႉ မၼ်းလူဝ်ႇလႆႈပဵၼ်သွင်ၾၢႆႇၶဝ်ႈၸႂ်ၵၼ်လႄႈ ပေႃးဢမ်ႇၼၼ်ၸိုင် တေၸၢင်ႈတိူဝ်ႉၶိူၵ်ႈပၢႆးတူဝ်လႄႈပၢႆးၸႂ်လႆႈ။ ၸိူင်ႉၼင်ႇပၢႆးတူဝ် တေၸၢင်ႈၸဵပ်းတီႈၶိူင်ႈဢၢင်ႇၵႃႇလႄႈ ပၢႆးၸႂ်သမ်ႉႁဵတ်းႁႂ်ႈၸႂ်ဢမ်ႇသိူဝ်းသေ ပေႃးၶၢဝ်းႁိုင်ၸိုင် တေၸၢင်ႈပဵၼ်မႃးတၢင်းပဵၼ်မွင်ၸႂ် ဢမ်ႇၼၼ်ႁွင်ႉတၢင်းပဵၼ်သိုမ်းသဝ်ႈ။ ၵဵဝ်ႇၵပ်းလွင်ႈၼႆႉသေ ၼၢင်းယိင်းႁဝ်းၵေႃႈ လူဝ်ႇလႆႈလဵပ်ႈႁဵၼ်းႁူႉ လွင်ႈၵႃႇမၼႆႉယူႇ တႃႇႁႂ်ႈႁူႉလွၵ်းလၢႆးတုမ်ႉတွပ်ႇတၢင်းလူဝ်ႇ ၼႂ်းၵၢၼ်မီးၵေႃႉၵူႈ။ ၵၢၼ်မီးလွင်ႈႁူမ်ႈၵႃႇမ လူၺ်ႈၽွမ်ႉလႄႈ ၶဝ်ႈၸႂ်ၵၼ်ၼၼ်ႉ တေၸွႆႈလူတ်းယွမ်းပၼ်လွင်ႈသုၵ်ႉၸႂ် လွင်ႈမႆႈဢူၵ်းမႆႈၸႂ်လႄႈ ႁဵတ်းႁႂ်ႈမီးလွင်ႈမူၼ်ႈသိူဝ်း ႁဵတ်းႁႂ်ႈမီးႁႅင်းၵမ်ႉၶၢမ်ႇတူဝ်လီ ဢိၵ်ႇတင်း ႁဵတ်းႁႂ်ႈမီးလွင်ႈႁၵ်ႉၼိူဝ်ၵၼ် ၼမ်တိူဝ်းမႃးထႅင်ႈလူးၵွၼ်ႇၶႃႈဢေႃႈ။ တႃႇတေမီးၼႃႈႁိူၼ်းမူၼ်ႈၼၼ်ႉ ႁႂ်ႈၵႆႉၵႆႉၵပ်းသိုပ်ႇဢုပ်ႇဢူဝ်းၵၼ် လၢတ်ႈၵၼ်ၵမ်းသိုဝ်ႈ သင်မီးလွင်ႈဢမ်ႇပွင်ႇၸႂ် ဢမ်ႇလႆႈၸႂ် လွင်ႈလဵၵ်ႉဢွၼ်ႇၵူၺ်းၼႆသေတႃႉ ပေႃးၵဵပ်းသိမ်းဝႆႉၼမ်ၼမ်မႃးၼႆ တေၸၢင်ႈပဵၼ်မႃးလွင်ႈပၼ်ႁႃယႂ်ႇလူင်လႆႈသေ ထိုင်တီႈပေႃးလႆႈၽႄတၢင်းၵၼ်ၼႆၶႃႈယဝ်ႉ။ သင်ဝႃႈၵူႈလႂ်လိုမ်းဝူၼ်ႉလႄႈ ဢမ်ႇပႆႇလႆႈၸႂ်သႂ်ႇၶေႃႈၸွမ်းၼင်ႇလၢတ်ႈမႃးၼၼ်ႉ ၸၢမ်းဝူၼ်ႉတူၺ်းသေ လွင်ႈလႂ်တေႁဵတ်းႁႂ်ႈၼႃႈႁိူၼ်းႁဝ်းလီၶိုၼ်ႈၼၼ်ႉ ယူႇတီႈႁဝ်းၶႃႈသေ ပၼ်ႁႅင်းတႃႇမူၼ်ႉမႄးယူႇၶႃႈ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ married.com ယုမ်ႇယမ်ဝႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်ပီႈၼွင်ႉႁဝ်းၶႃႈမီးၶေႃႈထၢမ် ၶေႃႈႁၼ်ထိုင်ၼိူဝ်လၢႆးၵၢၼ်ၼႆ ၵပ်းသိုပ်ႇႁဝ်းၶႃႈမႃးလႆႈတီႈ ၶျႅတ်ႉပွၵ်ႉ ၾဵတ်ႉပုၵ်ႉ Shan Women's Action Network ၸုမ်းႁဝ်းၶႃႈလႆႈၶႃႈဢေႃႈ။ လိုၼ်းသုတ်း ႁဝ်းၶႃႈယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ မီးလွင်ႈတၢင်းသိူဝ်းလႄႈ တဵမ်လူၺ်ႈတၢင်းႁၵ်ႉၵၼ်ၽႂ်မၼ်းသေၵမ်းၶႃႈ။ တႃႇဝူင်ႈၼႆႉ ၶႃႈႁဝ်းတေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မူၼ်ႈမူၼ်ႈၶႃႈ။